ဝႃႈယင်းလႃႇၼႆႉ။ ယူႇၼိူဝ်လွႆႁူၼ်းၼႆႉ။ ဢမ်ႇၸႂ်ႈႁိုဝ်ဢဝ်ႁေ ပီႈၼွင်ႉၵၼ်ၵေႃႈ တေထိုင်ဢဝ်ဢိူဝ်ႈ။ ႁႃး ထိုင်ဝႆႉလႂ်လႃႇ။ ၸမ်ၼွင်သွမ်းၼႃႇ ဝႃႈထႅင်ႈဢိတ်းဢိတ်းၵေႃႈယဝ်ႉ။ မၼ်းၸႂ်ႈ ႁိုဝ်လႃႇ ဝႃႈၼၼ်။ ဢမ်ႇၸႂ်ႈႁိုဝ် ဝႃႈပီႈၼွင်ႉၵၼ်ၵေႃႈႁေ။ ၵေႃႈဢမ်ႇၸၢင်ႈႁိုဝ် ဢမ်ႇလိူဝ်လႆႈႁူဝ် ဢမ်ႇလိူဝ်လႆႈႁူဝ်ၼၢင်းလူး။ ဢိူဝ်ႈ ၼၼ်ႉၼႃႇ တင်းလၢႆၵေႃႈ မၼ်းလိူဝ်လႆႈႁူဝ်ၼၢင်း ႁႂ်ႈတၢင်းဢဝ်မိူဝ်ႈလဵဝ်ၼႆႉ ၸမ်တေထိုင်ၼႃႇဢိူဝ်ႈ မႃးပဵၼ်ၵူၼ်းလၢႆႁဵင်ၵူၼ်း။ ပီႈၼွင်ႉၵၼ်ၵေႃႈ မၢၵ်ႇၵွင်ႈၸႂ်ပီႈၼွင်ႉၵၼ်လႄႈ တေၸၢင်ႈႁိုဝ်။ ဢိူဝ်ႈ ၼၼ်ႉၼႃႇ တိူင်ႇၵၢဝ်ႇႁႃၵုင်ႇပေႃႈၵုင်ႇမႄႈၵုင်ႇၽႃႉၵုင်ႇတႃႉ လႃႈမႃးၸၢင်ႈႁိုဝ်မႃး ၸမ်ပဵၼ်ဢဝ်လူး။ ဢိူဝ်ႈ လူဝ်ႇႁဵတ်းၼၼ်ၵေႃႈဝႃႈ။ ဢိူဝ်ႈ ၶိုဝ်းလွတ်ႈၽေးလွတ်ႈလၢၼ်ၼေႃႈ။ ဢိူဝ်ႈ ၼၼ်ႉမၼ်း ပေႃးၼႆၵေႃႈ ၶႂ်ႈႁႂ်ႈၵူႈဝၼ်းၵူႈဝၼ်းၵေႃႈၼႆ။ ဢိူဝ်ႈ ၸၢင်ႈႁိုဝ် ၸၢင်ႈႁိုဝ်လႃႇမေႃႈ ၶွင်ႁဝ်းပီႈၼွင်ႉၼမ်လူး လႆႈၵႂႃႇၵေႃႉတၢင်းတၢင်းလူး။ ဢူဝ်ႈ ၶႂ်ႈလီလႆႈႁိမ်ၽူင်းပိူၼ်ႈၼႂ်းဝၢၼ်ႈၼႆႉ ထူဝ်းဢဝ်ၼႆ။ ဢိူဝ်ႈ ဝၢင်းဢႃႈ ပေႃးၼၼ်ၵေႃႈ ဢၼ်ပိူၼ်ႈပၼ်ယိပ်းၽူင်းဢႃႈ။ ပိူၼ်ႈပၼ်ယိပ်းတၢင်းႁွင်ႇၼႆႉ မၼ်းမိူၼ်ၼင်ႇပုၼ်ႉ ၽူင်းၵေႃႈဢမ်ႇမီးၼႆ။ ယိပ်းတႄႉၵူၼ်း ယိပ်းတႄႉၵူၼ်းယႂ်ႇၼႆယဝ်ႉဝႃႈၼၼ်။ ဢိူဝ်ႈ ၵူၼ်းဝိၸၢၼ်ႇၵေႃႈ လႆႈယိပ်းမၢင်တီႈၵႂႃႇ ဢဝ်မၼ်းဢမ်ႇမီးၾႆးၼၼ်ႉၼႃႇ မၼ်းမီးသႅင်လႅတ်ႇလူး။ ပေႃးဝႅတ်ႉမၼ်းမူတ်း ဢေႃႈ ႁဝ်းတႄႉ မၼ်းလႆႈယိပ်းၽူင်းၵၼ်မူတ်းၵေႃႈ ဢိူဝ်ႈ ပိူၼ်ႈပၼ်ယိပ်းဢေႃႈ။ ဢေႃႈ တၢင်းၼႂ်းမၼ်းလႆႈယိပ်းႁႃႉ ငိုၼ်းၵေႃႈဢမ်ႇမီးလူး။ ငိုၼ်းသိုဝ်ႉၵေႃႈပႆႇမီးၼႆ။ ဢိူဝ်ႈ ၸၢင်ႈႁိုဝ်ၼေႃႈ။ ဢိူဝ်ႈ ၸၢင်ႈႁိုဝ်ဝႃႈ တေထိုင်ဢဝ်ဝႃႈၼႆ။ ဝႃႈမၼ်းၵေႃႈ သုၵ်ႉသုၵ်ႉသၵ်ႉၼႃႇ တၢင်းၼႆႉၵေႃႈ။ ဢိူဝ်ႈ ဝႃႈ။